မႂ်ႇသုင်ၶႃႈ မိူဝ်ႈၼႆႉၶႃႈ တေဢဝ်လၢႆးၼပ်ႉတႆး မိူဝ်ႈၵွၼ်ႇၵွၼ်ႇႁေ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈ ႁႂ်ႈမၼ်းလႆႈပဵၼ်မၢႆတွင်းလႄႈ မၢႆတမ်း တွၼ်ႈတႃႇလုၵ်ႈလၢၼ်ႁဝ်းၶဝ် ႁႂ်ႈပေႃးလႆႈႁူႉၸၵ်းၼႆၶႃႈၼေႃႈ။ လၢႆးၼပ်ႉသွၼ်ႇတႆးႁဝ်းၶႃႈ ႁဵတ်းၸိူင်ႉႁိုဝ်ၼပ်ႉ ႁူမ်ႈပႃးတင်းငိုၼ်းၶႃႈၼႃႇ မိူဝ်ႈပႆႇမီးငိုၼ်းၸေႈ ငိုၼ်းလႄႈၶမ်းၼႆၶႃႈ ၼပ်ႉမႃးၸိူင်ႉႁိုဝ်ၼႆၶႃႈၼေႃႈ။ တေႃႇထိုင်ယၢမ်းတေႃႈလဵဝ်ၵေႃႈ ယင်းတိုၵ်ႉသိုပ်ႇၸႂ်ႉတိုဝ်းၵၼ်ယူႇၼႆၶႃႈၼႃႇ ၼႂ်းၶမ်း။ ပေႃးပဵၼ်ငိုၼ်းတႄႉၵေႃႈ ယွၼ်ႉပိူဝ်ႈဝႃႈ ငိုၼ်းႁၢႆၵႂႃႇယဝ်ႉ မဵတ်ႉငိုၼ်းႁၢႆၵႂႃႇယဝ်ႉ ၸႂ်ႉတိုဝ်းငိုၼ်းၸေႈၼႆလႄႈ ႁဝ်းၶႃႈ တေဢမ်ႇႁူႉဝႃႈ မၼ်းသုၵ်ႉသၵ်ႉၸိူင်ႉႁိုဝ်။ ၵူၺ်းၵႃႈ မိူဝ်ႈမိုၼ်းသုၼ်းၵွၼ်ႇ မီးၸိူင်ႉႁိုဝ် ႁဝ်းၶႃႈမႃးထွမ်ႇတူၺ်း။ ၶမ်းၼႆႉ ၸွမ်းၼင်ႇၶႃႈလႆႈႁူႉၸႂ် မိူဝ်ႈႁဝ်းၶႃႈၵေႃႉလဵၵ်ႉလဵၵ်ႉၼၼ်ႉ ၶမ်းဢၼ်သေဢွၵ်ႇမႃးလႆႈတီႈထၢင်ၶမ်းၸိူဝ်းၼၼ်ႉၼႆ တေတႄႇဢဝ်မဵတ်ႉၶဝ်ႈႁေၸင်ႈၶႃႈၼႃႇ။ မဵတ်ႉၶဝ်ႈၼႆႉ တႄႇဢဝ်ၼိုင်ႈပွတ်း ႁႂ်ႈမၼ်းတဵမ်မဵတ်ႉ မဵတ်ႉဢၼ်တဵမ်လီလီၼၼ်ႉၼႆၶႃႈၼေႃႈ။ တႄႇတီႈၸိူဝ်းၼၼ်ႉႁေ ႁွင်ႉမႃးၸင်ႈမႃးၼႆၶႃႈ။ ၵမ်းၼႆႉ ပေႃးလုၵ်ႉတီႈမဵတ်ႉၶဝ်ႈမႃးယဝ်ႉၵေႃႈ ပဵၼ်မႃးၶႅၵ်ႇၼႆၶႃႈၼႃႇ။ မဵတ်ႉၶဝ်ႈ 12 မဵတ်ႉၼႆၶႃႈၼေႃႈ ပဵင်းၼိုင်ႈၶႅၵ်ႇၼႆၶႃႈၼႃႇ။ ၼိုင်ႈၶႅၵ်ႇဢၼ်ဝႃႈၼႆႉ မဵတ်ႉၶႅၵ်ႇၼႆႉ မၼ်းတေလႅင်လႅင်လမ်လမ်ဢွၼ်ႇႁေ လႆႈမႃးတီႈတူၼ်ႈၸိူဝ်ႉၼိုင်ႈ ဢၼ်မီးၼႂ်းထိူၼ်ႇၶႃႈၼေႃႈ။ ၵမ်ႈၽွင်ႈႁွင်ႉဝႃႈ မႆႉၶႅၵ်ႇၼႆၶႃႈၼႃႇ ပီႈၼွင်ႉၶဝ်ၸွင်ႇႁူႉၸၵ်းႁူႉ။ မၼ်းတေလႆႈမႃးမဵတ်ႉဢွၼ်ႇဢၼ်ၼၼ်ႉၼႆၶႃႈ။ ပေႃးပဵၼ်ဢၼ်ၼၼ်ႉယဝ်ႉၵေႃႈ တေတႄႇမႃးပဵၼ်ပႄးပဵၼ်မူးမႃးၼႆၶႃႈၼေႃႈ။ ပႅတ်ႇၶႅၵ်ႇၼႆႉ မီးၼိုင်ႈပႄးၼႆၶႃႈၼႃႇ။ ၶဝ်ႈသၢၼ် 12 မဵတ်ႉ မီးၼိုင်ႈၶႅၵ်ႇ၊ ပႅတ်ႇၶႅၵ်ႇၼႆႉ မီးၼိုင်ႈပႄးၼႆၶႃႈ။ ပေႃးဝႃႈ 16 ပႄး ပဵၼ်ၶမ်း 1 ၵျၢပ်ႈၶႃႈၼေႃႈ။ 1 ၵျၢပ်ႈၼႆႉ တင်းမူတ်းမူတ်း တေမီး 128 ၶႅၵ်ႇၼႆၶႃႈၼႃႇ။ ပေႃးဢဝ်လၢႆးၼပ်ႉသွၼ်ႇမိူဝ်ႈၵွၼ်ႇဝႃႈတႄႉၵေႃႈ တေပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်ယွႆႈမၼ်းၼႆၶႃႈၼေႃႈ။ တႄႇတီႈမဵတ်ႉၶဝ်ႈ ပဵၼ်မႃးၶႅၵ်ႇ ၶႅၵ်ႇယဝ်ႉ ႁဵတ်းၸိူင်ႉပဵၼ်မႃးပႄးၼႆၶႃႈ လၢတ်ႈၵႂႃႇ။ ၵမ်းၼႆႉ ႁဝ်းၶႃႈတႄႇတီႈၼိုင်ႈပႄးမႃးၶႃႈ။ ၼိုင်ႈပႄး သီႇပႅၵ်ႉ၊ ၼိုင်ႈမူး သွင်ပႄး၊ ၼိုင်ႈမၢတ်ႈ မီးသီႇပႄး၊ ၼိုင်ႈၶႂၢႆး ပႅတ်ႇပႄး၊ ၼိုင်ႈပျႃး မီးပႅတ်ႇမူး၊ သွင်ပျႃးၶႂၢႆး ႁွင်ႉဝႃႈၼိုင်ႈႁွင်ႈ၊ သီႇပျႃး ႁွင်ႉဝႃႈၼိုင်ႈတွင်ႇ၊ သွင်ႁွင်ႈ ႁႃႈၵျၢပ်ႈ၊ ပႅတ်ႇပျႃး 100၊ 10 ၵျၢပ်ႈ ႁွင်ႉဝႃႈၼိုင်ႈၶၼ်၊ 10 ၶၼ် ပဵၼ် 100၊ 100 ပဵၼ် 1000၊ 10000 ပဵၼ် 10000၊ 10000 ပဵၼ် 100000၊ 100000 ပဵၼ် 1 လၢၼ်ႉ၊ 10 လၢၼ်ႉ ႁွင်ႉဝႃႈ ပၢၵ်ႇသႅၼ်ၼႆၶႃႈ။ ၼႆႉတႄႉၵေႃႈ တေလႆႈဝႃႈ ငိုၼ်းလႄႈၶမ်း မိူဝ်ႈပၢၼ်ၼၼ်ႉ လႆႈဝႃႈၼမ်သုတ်းယဝ်ႉ။ ၵူၺ်းၵႃႈ ထိုင်မႃးပၢတ်ႇမိူဝ်ႈလဵဝ်ၼႆႉ မၼ်းၼမ်ၼႃႇလႃႈ ၼႃႇသေၼၼ်ႉၼႆၶႃႈၼေႃႈ။ ပေႃးပဵၼ်တူဝ်ၼပ်ႉမိူဝ်ႈလဵဝ်တႄႉၵေႃႈ ၵႂႃႇထိုင်လၢၼ်ႉထိုင်လၢတ်ႈယဝ်ႉၶႃႈၼႃႇ။ တူဝ်ၼပ်ႉႁဝ်းၶႃႈၼႆႉ တႄႇတီႈၼိုင်ႈ 10 ပၢၵ်ႇ ႁဵင် မိုၼ်ႇ သႅၼ် လၢၼ်ႉ လၢၵ်ႈ လွၼ်ႉ ၼႆၶႃႈၼႃႇ။ ၵမ်ႈၽွင်ႈၵေႃႈ တေႁွင်ႉဝႃႈ လွၼ်ႉ ၼႆၶႃႈၼေႃႈ။ လၢၼ်ႉႁေ လိၼ်ႉႁေ လွၼ်ႉ ၸွင်ႇမႃး လွၵ်ႇ လိူတ်ႈ လႅင် ၸဵပ်း ဢၢဝ်ႉ ဢွင်ႇ ၼႆၶႃႈၼႃႇ။ ဝႃႈၼင်ႇၼႆၶႃႈ။ ၼႆႉပဵၼ်လၢႆးၼပ်ႉတႆးႁဝ်းမိူဝ်ႈၼၼ်ႉၼႆၶႃႈ။ ပေႃးတေမႃးၼပ်ႉ လၢၼ်ႉၵေႃႈပဵၼ် မီႇလီႇယၼ်ႇၼႃႇ ၼႆၶႃႈၼႃႇ။ လၢၼ်ႉယဝ်ႉၵေႃႈ လိၼ်ႉ ၼႆၶႃႈၼေႃႈ။ လိၼ်ႉၵေႃႈတေပဵၼ် ပီႇလီႇယၼ်ႇၼႃႇၶႃႈၼႃႇ။ လၢၼ်ႉ လိၼ်ႉ လၢၵ်ႈ ၼႆၶႃႈ။ လၢၵ်ႈၵေႃႈတေပဵၼ် ထရီႇလီႇယၼ်ႇၼႃႇ ၼႆၶႃႈၼေႃႈ။ ထရီႇလီႇယၼ်ႇ ၼႆၶႃႈၼႃႇ။ ၸိူဝ်းၼႆႉပဵၼ်လၢႆးၼပ်ႉတႆးႁဝ်းၶႃႈ ၸဵမ်မိူဝ်ႈၵွၼ်ႇၵွၼ်ႇ ၼႆၶႃႈၼေႃႈ။ ပေႃးဝႃႈဢမ်ႇႁဵတ်းမၢႆတွင်းဝႆႉၵေႃႈ မၼ်းတေႁၢႆ။ တွၼ်ႈၼင်ႇၶႃႈၵူၺ်း ပေႃးၶႂ်ႈလိုမ်းဢဝ်ၼႆၶႃႈ။ မိူၼ်ၸိူင်ႉဝႃႈ ၼပ်ႉမဵတ်ႉၶဝ်ႈႁေ ပဵၼ်မႃးၶႅၵ်ႇ ပဵၼ်မႃးပႄး ပဵၼ်မႃးမူး ၸိူဝ်းၼႆႉၼႆၶႃႈၼႃႇ။ ၼႆႉၵေႃႈ မၼ်းလီလမ်ႇလွင်ႈဝႆႉၼႆလႄႈ ႁဝ်းၶႃႈႁဵတ်းပဵၼ်မၢႆတမ်းဝႆႉၼႆၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။ ယိၼ်းလီယိၼ်းၸူမ်းၶႃႈၼႃႇ။ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ သင်ၸိူဝ်ႉဝႃႈ ဢၼ်ၶႃႈၼပ်ႉသွၼ်ႇၵႂႃႇၼႆႉ မၼ်းမီးတီႈၽိတ်းပိူင်ႈၵႂႃႇၼႆၵေႃႈ မူၼ်ႉမႄးမႃးပၼ် တွပ်ႇၶွမ်းမႅၼ်ႉမႃးပၼ်သေၵမ်းၶႃႈ။